ဢူဝ်ႇၶေႇ မႂ်ႇသုင်ၶႃႈ တႄႉၵေႃႈ မႃးလဵၼ်ႈၵဵမ်း Elden Ring ၵၼ်တေႃႇထႅင်ႈ မၢႆ 58 ၶႃႈ။ လိုမ်းမၢႆၼႆႉၵိၵ်း။ ဢူဝ်ႇၶေႇ လုၺ်း မႃးမၢင်ႇဢၢႆႈ ၼႆႉမႃးလုၺ်းၼၶွၼ်းလူင်လဵၼ်ႈတဵဝ်ဝႃႈ။ ႁွၵ်ႇသၢႆၽႃႉ ႁွၵ်ႇသၢႆၽႃႉ မၼ်းၶႂ်ႈၶဝ်ႈ တူဝ်ၵူမ်ႈၵေႃႈၶႃႈ မႃးလႆႈမိူဝ်းႁိုဝ်ၼႃႇ။ ပဵၼ်ႁိုဝ်ၶႃႈလႃႇပီႈ။ ၵမ်းတေမီးဢၢႆႈပွၵ်ႇၾႆးလူင်ၼၼ်ႉၼႃႇ။ ၵိပ်းၵိပ်း မူမူ မူမူ ၵႃၵႃ ၵႆႇၵႆႇ။ တၢင်းၼႆႉၵေႃႈ မီးၵူၼ်းတၢင်းလူင်းၵၼ်တၢင်းၼႆႉၼႃႇ။ ၵမ်းၼႆႉ မီးဢၢႆႈၵူၼ်းလဵၵ်ႉႁပ်ႉၸႂ်ႉယူႇၼႂ်းတူဝ်ၵွင်ႈ။ ငၢပ်ႈငၢႆႈဢဝ် တၢႆဝႆး။ တၢႆဝႆးတႄႉတႄႉၼၼ်ႉယဝ်ႉ။ ဢဝ်ပီႈ သၼူဝ်းမႅၼ်း သၼူဝ်းပေႃး သၼူဝ်းမႅၼ်း။ မီးၼႂ်းထႅင်ႈမူႇၸုမ်း။ ဢၼ်ၸိူင်ႉဢၼ်ပဝ်ႇပီႇ ဢၼ်ၸိူင်ႉၼၼ်ပီႇ ၸိူင်ႉၼၼ် ၶႃႈလႆႈမႃးဢၢၼ်ႇၼႃႇ ပီႇဢွၼ်ႇ။ ဢၼ်ၼႆႉပဵၼ်တၢင်းဢၼ်မိူဝ်ႈၵႆႈဢၼ်မႃး ဢၼ်မီးဢၢႆႈတူဝ်ယႂ်ႇယႂ်ႇၼင်ႈၼႆႉ မႃးပွင်ႇတၢင်းလဵဝ်ၵၼ်။ တီႈတဵင်းလူတ်ႉလူင်းမႃးတီႈလိပ်ႉၼႆႉ။ ယႃႇပၼ်တၼ်းႁႅင်းၼႃႇ။ ၶိုၼ်ႈၵႂႃႇတီႈၶဝ်လႆႈၼႆႉ မီးၶွင်ဢၢႆႇထႅမ်ႇ လပ်ႉပၼ်ၼႃႇ ဢၢႆႇထႅမ်ႇၽႃႇရၵိတ်ႉဢႃႈ။ ဢီႈသင်ၶမ်းသၢပ်ႇၵေႃႈ ဢမ်ႇႁူႉၼႃႇ။ ၵႂႃႇယိပ်းတူၺ်းၵေႃႈႁူႉ မီးငိုၼ်းၼၼ်ႉလႄႈ။ ပဵၼ်ၽႃႇရၵိတ်ႉၶွင် ဢႃႇၸူမ် ၽူႈသိုပ်ႇဢႃႇၸူမ် ၶမ်းသၢပ်ႇပရသိတ်ႉဝႃႈ ဢၼ်လႆႈမႃးလၢႆဢၼ်ၼႃႇၼႆႉ သွင်ဢၼ်ၼႆႉလူး ဢၼ်လႆႈမႃးတီႈ ဢၼ်ၼၼ်ႉ ဢၼ်ၼႆႉဝႅၼ်ၵၼ် ၼိူဝ်လင်ၶၢင်ႈလႆႈၼႃႇ ဝႃႈၽႂ်ဢမ်ႇၶႂ်ႈၵႂႃႇၺႃးၶဝ် ၸိူဝ်းၼႆႉတၢင်းတႂ်ႈၼႃႇ။ ဝႃႈၽႂ်ဢမ်ႇၶႂ်ႈမႃးၺႃးၵူၼ်းတၢင်းတႂ်ႈၼႃႇ။ ဝႃႈၽႂ်ဢမ်ႇၵူဝ်ၵေႃႈ ၼၼ်ႉလႄႈ မႃးၸွမ်းတၢင်းၼႂ်းၼၼ်ႉလႄႈ ပေႃးမီးၶွင်ၼႆ လႆႈၵဵပ်းၶွင်ၼႆ။ ၶဝ်ၵေႃႈဢမ်ႇၶႅၼ်ႇၵႃႈႁိုင်ဢႃႈ ၸိူင်ႉၼၼ်လႄႈ ဢၼ်ၶႅၼ်ႇၶႅၼ်ႇ မီးတီႈၼႆႈၵေႃႈ မီးတင်းထႅင်ႈတၢင်းဢႃႈ။ ၼၼ်ႉ ၶႅၼ်ႇဢၢႆႈတူဝ်ၼၼ်ႉၼၼ်ႉ။ မႅင်းႁၢင်ႈသႂ်ႇယၢင်ႇလဵဝ်လႄႈဝႃႈ။ တိုၵ်ႉၵျၢမ်ႇလႄႈ ဝိူတ်ႇၽလင်းၼေႃႈ။ ဝူၼ်ႉမီးဝူၼ်ႉတူဝ်။ ၶႅမ်ႉလိူဝ်ၼႃႇ မၢင်ႁႅင်းလိူဝ်။ ၵိၼ်ၼိူဝ်ႉၵုင်ႈၼိူဝ်ႉပူဝႆႉလီဝႃႇ ၸွႆႈဢိတ်းဢိတ်း။ ၸမ်တေၵႂႃႇၺႃးထႅင်ႈ တူဝ်သွင်တူဝ်။ သွင်ဢႃႈႁေႉ မႃးဢမ်ႇတူၺ်းၵမ်းမေႃႈ။ แม่ชีเอาใหญ่เลยนะแก ၶဝ်ႁၢင်ႈၵႃႇထႃႇ ပွင်ႉၵၼ်ၵေႃႈ ယင်းဢမ်ႇႁူႉမၢင်ၶဝ်။ လႄႈၵေႃႈ တႃႇတူဝ်မၼ်းမီးလူတ်ႉၼႃႇ။ ၵတ်ႉၵၢမ်ႇႁႅင်းလႄႈ ငၢင်ႈၼၼ်ႉၼႃႇလူး။ မီးလုၼ်ႈထွင်ႈၵမ်း လႄႈ ဝႅဝ်းၵႃႈဝၼ်းၵႅဝ်ႈၵမ်း ဢၢႆႈၽူႈၽိထၵ်ႉပိုၵ်ႉသႃ လႆႈဝႅၼ်မႃးတူဝ်ၵမ်းၼႃႇ ဝႅၼ်လီလႄႈမႃးႁူႉ တီႈတၢင်းၼႃႈၼၼ်ႉလႄႈ ၼႂ်းႁွင်ႈတႆးၵေႃႉ မႃးဝႆႉၵေႃႈလႆႈၼႃႇ။ ပပ်ႉ ပေႃးၽႂ်ပႆႇၶႂ်ႈမၢင်ၵၼ် ၼင်ႈလိုဝ်ႈႁိူဝ်ႉၵွၼ်ႇၵေႃႈလႆႈ ၵေႃႈလႆႈလႅၼ်ႈမႃးၵႆ။ ႁူဝ် ယႃႇတေၵွႆတႄႉဢဝ်ၼႃႇ။ တႄႉၵေႃႈ တိုၵ်ႉႁၢင်ႈဢၼ်ၼႆႉ ဢုမ် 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 လုၼ်ႈလႃႈၶျၼ်ႈ။ ပေႃးဝႃႈ ပႆႇၶႂ်ႈမၢင်လိူတ်ႈၽႂ်ဢေႇမႃး လႅၼ်ႈ ယႃႇၼႅတ်ႈမၢင်လႅၼ်ႈမႃးၼႆၼႃႇ မႃးၼင်ႈတီႈၽွၼ်းလီၼႃႇ မီးၽွၼ်းပၼ်လိုၼ်း ႁိုဝ် ပၼ်ၼင်ႈဢဝ်ၼမ်ႉတဝ်ႈလိူတ်ႈ။ ဢပ်ႉလႄႇဝႄႇလႆႈထႅင်ႈၼႆ လုၼ်ႈၶၼ်ၼမ်။ ဢူၺ်း ၼွင်ႉမေႇလီၼႃႇ မႂ်ႇသုင်ၶႃႈ။ My utmost thanks ขอบคุณท่านมาก for bringing me to the base ที่พาข้ามายังพฤกษาทอง Here, ณ ที่แห่งนี้ ข้าสามารถขยับร่างกายได้ตามปกติ ดังนั้น พันธสัญญาก็ได้สิ้นสุดไปเพียงแต่เท่านี้ ข้าจะไปพินิจภารกิจของข้า ลาก่อน ข้าจะทิ้งวิชาแปลรูนเป็นพลัง และทอร์เรนไว้ที่นี่ ข้าจะ ขอให้ท่านทำภารกิจได้สำเร็จสมดังปรารถนา ท่านต่อสู้มาตลอด ข้าไม่ลังเลเลยสักนิด ท่านจะต้องได้บัลลังก์เอลเดนมาแน่นอน อ่านၶိုတ်းဝႃႈ ဝႃႈၶႅၼ်ႇၼႃႇ တႄႉ မၼ်းတေမႃးဢၢၼ်ႇၶိုတ်းလႄႈဝႆႉလႄႈ။ ၼွင်ႉမေႇလီၼႃႇ သွင်ႇပႅတ်ႈႁဝ်းဝႃႈ။ ၶႂ်ႈဢွၵ်ႇၶၢဝ်းတၢင်းၸွမ်းၶႃႈ ၶႃႈပႆထိူင်းၼႃႇယဝ်ႉ။ ယိၼ်းသဵင်ၸဝ်ႈသူင်ၶၢမ်းယူႇ ပိင်းပွင်း ပိင်းပွင်း။ ဢူဝ်ႇၶေႇၶႃႈ ယွၼ်းမိူဝ်းတူၵ်းၵူမ်ႈၵမ်းၼႃႇ ၵမ်းၵႆႉၶိုၼ်းမႃးလူင်းၼႂ်းၽွၼ်းလိၼ်ၼႃႇ။ သၢၼ်ရပဵင်း လဵပ်ႈထၼူၼ်ယႂ်ႇဝႃႈ။ မႃးဢပ်းလၢပ်ႇဢပ်းလႅဝ်း ဢပ်းယၢင်ႇ ဢဝ်ႁိင်ႇသီၶၢဝ်မႃးပၼ်ၼၢႆးမွၼ်ႇသွင်ၵေႃႉဢိၵ်ႇၵမ်းလူး။ ၵတိင်ႇၶွင်မူတ်းၼိုင်ႈ ထဝၢႆၵတိင်ႇ။ ဢူဝ်းႁူဝ်း ၼၢႆးမွၼ်ႇ မီးၶွင်ၶၢႆပၼ်ႁဝ်းၼမ်ၼႃႇၵမ်းၼႆႉၼႃႇ။ ဢၼ်ဢပ်းၵရဵတ်ႇလၢင်ႈဝိၺ်ႇၺၢၼ်ႇၵေႃႈမီး။ ႁိၼ်ရႄႈ လႄႇဝႄႇ 4 ထိုင်လႄႇဝႄႇ 4 ၵၼ်။ ဢူဝ်း ၽႂ်လူဝ်ႇၵေႃႈ မႃးသိုဝ်ႉဢဝ်ၶႃႈလႄႈ။ ၶႃႈပႆႇသိုဝ်ႉဢဝ်ယူႇ။ ဢမ်ႇႁူႉဝႃႈၶၢတ်ႇယင်းၼႃႇ ၵမ်းၵႂႃႇဢပ်းၵရဵတ်ႇၵွၼ်ႇ ပေႃးၶၢတ်ႇလႄႈမႃးသိုဝ်ႉ။ Well, I took you no matter. Lay out your arms. သိူမ်ၽလင်ဢႃႇဝုတ်ႉ။ ဢူဝ်းႁူဝ်း လူဝ်ႇႁိၼ်လႄႇဝႄႇ 8 ၶႃႈ မီး လူဝ်ႇထႅင်ႈသီႇဢၼ် လူဝ်ႇသီႇဢၼ်ယဝ်ႉၶႃႈ မီးသွင်ဢၼ်ယဝ်ႉ။ ဢပ်းလႆႈလၢပ်ႈယႂ်ႇ ဢပ်းလႆႈၵေႃႈ ပေႃးႁႅင်းၼႃႇဢဝ်ၼႃႇ ၵႂႃႇဢပ်းတၢင်ႇမဵဝ်းဢဝ်ၵေႃႈလႆႈ ဢပ်းမႆႉတဝ်ႉတႄႉၵေႃႈလႆႈၼႃႇ ၽႂ်ၶႂ်ႈႁႅင်း မႆႉတဝ်ႉၶႃႈ ယိပ်းမိူဝ်ႈၼႃႇ။ ဢပ်းမႆႉတဝ်ႉ ဢပ်းလၢပ်ႇ ဢပ်းႁွၵ်ႇ ဢပ်းလႅဝ်း ဢပ်းယၢင်ႇလီဝႃႈ။ ယွၼ်းဝေးလႃးၼွၵ်ႈၵမ်း။ ဢဝ်မႆႉတဝ်ႉမႃးလႅဝ်းဝႃႈ။ ဢဝ်ၵႂၢမ်းႁၼ်မႆႉတဝ်ႉဢိၵ်ႇၵမ်းလႃႈ။ မႆႉတဝ်ႉမီးပၼ်ဢပ်းၼေႃႈ။ မႆႉတဝ်ႉႁွင်ႉၵႃႇထႃႇမီးပၼ်ဢပ်းၼေႃႈ။ ယင်းဝႃႈ ဢပ်းၵၢင်ႇၵၢင်ႇ ဢေႃႈ လႆႈလူး။ ဢူၺ်း မႃးယူႇဢိၵ်ႇမူတ်ႇမႅင်ႇၼႆႉ မႃးယူႇမူတ်ႇဢၼ်ၼႆႉ ၽႂ်လႆႈႁူႉဝႃႈ။ သိူမ်ၽလင်းမုၼ်းတြႃး ပၼ်ႇၺၢတ်ႈထွင်း သၢႆတင်ႈတိူမ်း။ မႆႉတဝ်ႉဢၼ်ၶႃႈ တိုၵ်ႉယိုဝ်းမၼ်းဢပ်းဢမ်ႇလႆႈလူး။ ဢပ်းၸိူင်ႉၼႆဝႆႉၵေႃႈလႆႈ ၽႂ်ဢပ်း ဢပ်းတႄႉလူး ႁိၼ်ၶႃႈမီးၼမ်။ ပိူင်တေႁႅင်းၶိုၼ်ႈမႃး ဢိတ်းဢိတ်းဢွတ်းဢွတ်းၼႆႉ။ ႁႅင်းၼႆႉ ႁူႉဝႃႈ ဢဝ်ဝႆႉၵွၼ်ႇဝႃႈ။ สะสมสถานะเลือดออก ႁိၼ်ရႄႈၼိုင်ႈ။ ဢူဝ်းႁူဝ်း လုၵ်ႈသီႇလုၵ်ႈ မီး။ ၸဝ်ႈသူင်ႇၶၢမ်ႇဝိၺ်ႇၺၢၼ်ႇလူး။ ဢၢပ်ႈယၢင်ႇ ႁႂ်ႈဢၢပ်ႈယၢင်ႇၵေႃႈလႆႈၼၼ်ႉၼႃႇ။ ၶွင်ၼႂ်းတမ်းၼၢၼ်းၵေႃႈမီးၼႃႇ။ ဢၢပ်ႈတူဝ်ၼႆႉၵေႃႈလႆႈၼႃႇ ၶႅၼ်ႇၼႃႇ ၶဝ်ဝႃႈၼႃႇ။ ၶႅၼ်ႇဢဝ်လႄႈ တေႃႈၶႃႈၵႂႃႇမၢင်ႇ ပေႃးလႆႈပႄႉ။ လႆႈဝေႇလႃႇ သိုဝ်ႉႁိၼ်ရႄႈဢႃႈ။ လူဝ်ႇႁိၼ်ရႄႈ လႄႈဝႃႈၼိုင်ႈၼႆႉၼႃႇ မိူၼ်ၵၼ်။ ႁိၼ်ရႄႈ လႄႇဝႄႇ 1။ ဢူဝ်းႁူဝ်း လုၼ်းၶႃႈမီး 600 မူတ်းပိတ်း မီးဢႃႈ လုၼ်းၵေႃႈမီးဢႃႈ။ ၵႂႃႇၽၢမ်းၵွၼ်ႇၵေႃႈ ဢဝ် ၽႂ်ၶႂ်ႈမႃးသိုဝ်ႉၼမ်ၵေႃႈ ၵႂႃႇပႆၽၢမ်းႁဵတ်းၵၼ်ၼႃႇ ၵေႃႈပေႃးၼႃႇ ႁႅင်းၼႃႇၼႃႇ။ သၢၼ်လဝႅင်း လွပ်ႈလဵပ်ႈထၼူၼ်ယႂ်ႇ မႃးလုၺ်းၽႃႇရၵိတ်ႉယဝ်ႉလႄႈၵႃႈ။ မႃးၵဵပ်းၶွင်တၢင်းၼႆႉဢိတ်းၼေႃႈ။ လႆႈလႄႇဝႄႇ 4။ ဢၢႆႈၼၼ်ႉပဝ်ႇပီႇဢႃႈ။ ဢၢႆႈတူဝ်တၢင်းတႂ်ႈၼၼ်ႉ တီႈထွမ်ႇမႅင်းဢေႃႈ။ သေယၢင်ႇလဵဝ် မၢင်ႁဝ်းၵေႃႈ လႆႈၶၢဝ်ႇဝႃႈ ၶႅၼ်ႇၼႃႇၼႆႉပီႈ။ ၶႅၼ်ႇတႄႉ ႁႅင်းလိူဝ်။ ၵႄႈပႅတ်ႈ။ မၢင်ႁႅင်းၵိူၼ်း ၵႅမ်ၵိၼ် ၵႅမ်ၵိၼ်ၼႃႇပေႃႈ။ ႁိုဝ်လႃႇ ႁႅင်းတေႃႇႁႅင်း မႃးၺႃးၵၼ်။ ႁႃႉ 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 ဢီႈ။ ၵမ်းလဵဝ်ၼႆႉ ဢၢႆႈသင်ႇသီႇမီးငႃးၵမ်း ယူႇၶၢင်ႈၼႂ်းၶႃႈလႄႈ တူင်ႇ ႁိႁိ ၶၢတ်ႇၸႂ်ဝူၺ်း။ လုၼ်ႈဝီႇရၸူၼ်း ဢူဝ်း ဝႆႉပူၼ်ႉၶၢမ်ႈၵၼ်လႆႈ ယင်းဢႃႈ ၶူင်ၶၢတ်ႇဝႆႉလႄႈဝႃႈ။ ၶေႇ ၵေႃႈၼႆႉ တေတၢင်းၵဝ်ႇၵၼ်ၼေႃႈ။ ႁိူၼ်းယၢင်ႇၼႆႉ ဢမ်ႇၶဝ်ႈလႆႈၼႃႇ။ တၢႆၶူႈ တၢႆဝႆး မီးဢၢႆႈပူၼ်ႉၾႆးထႅင်ႈတူဝ်။ ငဝ်း တူၵ်းၸူၼ်လႆႈ။ ႁွင်ႉၵႆၵႆတိၼ် ၵႃႈပဝ်ႇၵႆၵႆတိၼ်။ ဢူဝ်ႇၶေႇ မႃးဢွၵ်ႇတၢင်းၶႃႈ မႃးမၢင်ႇမႃးၵႆၼႃႇ။ လႆႈၶူင်းမႃး ဢဝ် ၼမ်ႉတဝ်ႈလိူတ်ႈ ဝႃႈတေမူတ်းယဝ်ႉၼႃႇ။ တၢင်းၼႆႉမီးထႅင်ႈမူႇၼၼ်ႉၼႃႇ။ ႁဝ်းတေလႆႈမႃးထႅင်ႈ တၢင်းၼၼ်ႉ ၵႆမႃးဢဝ် မႃးပိုတ်ႇလိပ်ႉတၢင်းၼႆႉၵွၼ်ႇ။ ဢူဝ်းႁူဝ်း ၵူၼ်းပႆငႃႈ။ ၵႅၼ်ႇၵႄႈၼၼ်ႉ မေႃၼၼ်ႉၼၼ်ႉ ၼႂ်းလိပ်ႉၶႃႈဝႃႈ ၵႂႃႇၶိုၼ်ႈၵႂႃႇတီႈၶႃႈ လိူမ်ႈၶလိပ်ႉၶႃႈၼၼ်ႉၼႃႇ။ တိုၼ်ႇမႃးၼိူဝ်ၼႆႉမႃး ၼင်ႈဢဝ်ၼမ်ႉတဝ်ႈလိူတ်ႈဢၢႆႈဢိၼ်းၵေႃႈလႄႈ မိူဝ်ႈၶိုၼ်ႈမႃးၵေႃႈၼႆႉ ဢူဝ်ႇၶေႇ မီးၵဝ်ႈတဝ်ႈမိူၼ်ၵဝ်ႇၼႃႇလူး။ မၼ်းၵေႃႈ ၶႃႈဢွၼ်ၵၢင်မုၼ်းလူး။ တွင်ႈၵၢင်တႆး ၶိုၼ်ႈမႃးလိပ်ႉၼႆႉ ပေႃးၽႂ်မႃးၼႆ တၢင်းမၼ်းပိုတ်ႇလႆႈၼႃႇ မိူၼ်ၵၼ်ၼႃႇ။ ယဝ်ႉတႄႉၵေႃႈ ၶဝ်မႃးတၢင်းမႃးၼႆ တၢင်းလႃႇၼႆ လႆႈမႃးယဵပ်ႇတၢင်းတႂ်ႈၼႆႉ ႁႂ်ႈၶိုၼ်ႈဢၢၼ်ႇပိုတ်ႇလႆႈဢႃႈ။ ဢူဝ်ႇၶေႇ ပပ်ႉလၢင်ႉႁႂ်ႈၽွမ်ႉၼႆၵေႃႈ မၢင်ဢၢႆႈၼၼ်ႉၼႃႇ။ ဢၢႆႈ တမ်ႇၼၼ်ႉလႄႈ ပႅင်းလၢင်ႈ ယႄႈ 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 ၵၸွၵ်ႇလႄႈ။ ၶႃႈဢဝ်လႅဝ်းဢွၼ်ႇမႃး မႃးပေႉလႃးလႃး ပေႉလႆႈပေႉလႆႈ ၼမ်ႉတႃႁၢၼ်မူတ်းၼမ်ထူၼ်ႈၼႃႇ။ လၢပ်ႈယႂ်ႇၼႆႉ သႃႇၸႂ်လီၼႃႇ ပိုင်ႈပိုင်ႈလႄႈၼႃႇ သတၼ်းမၼ်းတိၵ်းတိၵ်း။ လူင်းၵၢင်ၼႆႉၵႂႃႇပွင်ႇမူႇဝၢၼ်ႈဢႅင်ႇၵေႃႈ ဢမ်ႇႁူႉၼႆၼႃႇ မူႇဝၢၼ်ႈၵူၼ်းၶေႃႈၵူၼ်းႁၢင်ႈၼႆၵေႃႈ တင်းပၢင်ႇမီးၼွၼ်ယၵ်ႉထႅင်ႈၼႆ ၽွမ်ႉၶႂ်ႈမႃး မႃးလင်ၶႃးၼႆၵေႃႈလႄႈ လႅၼ်ႈလူင်းၵၢင်လင်ၼၼ်ႉၵမ်းလဵဝ်ၵေႃႈလႄႈ ပေႃးၽွမ်ႉၶႂ်ႈၵဵပ်းၶွင်ၵဵပ်းႁၢင်ႈ ၼၼ်ႉ ဢၢႆႈႁိူၺ်းဢိူၺ်း မႃးႁၢင်ႈၶႂ်ႈၶူပ်းၵၼ်ၼႃႇ။ ၶဝ်ဢိမ်ႇၼႃႇ။ မၼ်းၶိုၼ်းၵိူတ်ႇတီႈၶယွင်းဢဝ်ဝႃႈ ႁၼ်မႃးမၼ်းတၼ်းလိူင်ႇလႆႈၵေႃႈ ၺႃးတူဝ်ၽီလူႇဝႆႉ။ ဢူဝ်ႇၶေႇ ၵႂႃႇသေႃးလၢပ်ႇႁိၼ်။ ဢူဝ်း လႅင်းၶိုၼ်ႈမႃးယိၼ်းဝႃႈ မၼ်းၵႆႉႁဵတ်းလႅပ်ႈသိင်ႇၽိတ်းၽိတ်းဢႆႈၶွင်။ ဢူဝ်ႇၶေႇ ၵႂႃႇလႂ်ၵေႃႈ မႃး ၵႂႃႇၵႃႈပဵၼ် ဝၼ်းၼႆႉ မီးတၢင်းလပ်ႉၼႃႈဝႃႈ ၵၼ်ၵႂႃႇတူၺ်း မႃးၼႆႉ ဢမ်ႇၸႂ်ႈလႄႈ ဢမ်ႇၸႂ်ႈ ၼွၼ်းယၵ်ႉယူႇၼႆႉ မႃးၼႆႉ။ ပိုင်ႈ ႁၢင်ႈဢဝ်လိူတ်ႈၵမ်းဢိတ်းၵမ်းဢွတ်း။ ဢဝ် ပိုတ်ႇလႆႈတူၺ်းဢႃႈ။ ၵႂႃႇသေႃးလၢပ်ႇႁိၼ်ထႅင်ႈ ဢူၺ်း လီၼႃႇႁႄႉ။ ၸႅၵ်ႇပၼ်ၼမ်ၼႃႇမေႃႈ။ ၶိုၼ်ႈၶူဝ်လႆလႆႈလူင်းၼႆၵၼ်လႄႈ။ ဢမ်ႇၸႂ်ႈတၢင်း ဢမ်ႇၶိုၼ်ႈလႆႈ။ ဢမ်ႇၸႂ်ႈတၢင်း ၶိုၼ်ႈဢဝ်ႁူဝ်မၼ်းလူးၼၼ်ႉၼႆႉ။ မႃးပွင်ႇတီႈလႂ်ဝႃႈ။ တိၼ်ၶႃႈၼၢင်း ဢဝ်ၼမ်ႉတဝ်ႈလိူၼ်ယဝ်ႉ ဢူဝ်ႇၶေႇ ၸႂ်ႈဝႃႈ။ ဢေႃႈ ပႆႇၼင်ႈၵေႃႈလႆႈ လႄႈ တိုၵ်ႉၼမ်မူတ်း။ ၶိုၼ်ႈၵႂႃႇၶိုၼ်း။ ၵႂႃႇမၢင်ႇဢၢႆႈၼွၼ်းယၵ်ႉၵွၼ်ႇ။ ႁူၺ်း ၽိတ်းတၢင်း။ ၵႂႃႇမၢင်ႇဢၢႆႈၼွၼ်းတူၼ်ႈမႆႉၵွၼ်ႇ။ ႁွင်ႉတႄႉၵေႃႈလႆႈဝႃႈ။ ဢူၺ်း ႁဵၼ်းယၢပ်ႇၵၢပ်ႈ။ မၼ်းမႃးႁႅင်းလႃႇ ပီႈ တူဝ်လဵၵ်ႉလဵၵ်ႉဢွၼ်ႇဝႆႉ။ ၼွင်ႉတႆးၵေႃႉလႂ်ၵေႃႈ ဢမ်ႇၵူဝ်ၵိၼ်လႃႈ။ ၶဝ်ၼွၼ်းၼွၼ်းၼႆၵေႃႈ မႆႉမၢၵ်ႇမႆႉၶမ်းမႃးထႅင်ႈႁူၺ်ႇ။ ဢၢႆႈၼႃႇ ၵိတ်ႉတူႉၵိတ်ႉတႃးပၼ် ပႃႉပၼ် ပႃႉပၼ် ဢိၵ်ႇၵမ်းၼႆ။ တၢင်းတႂ်ႈလူင်းဢၼ်လႂ်ၼၼ်ႉၼႃႇ။ ႁၢႆႁၢဝ်ႈ မႃးၸႂ်ႉၽႃႉၽႃႇႁႃႉ ပီႈၶႃႈၵေႃႈ မီးၵႃႈၽႃႉၽႃႇ ႁႂ်ႈၶျွတ်ႉ။ ၼၼ်ႉလူး မီးမိုဝ်းလူင်ထႅင်ႈ။ ၶိုၼ်ႈမႃးတၢင်းၼႆႉ မီးတီႈၼင်ႈလိုဝ်ႈႁိုဝ်ၶႃႈၼႆႉ။ ၼၼ်ႉလူး ႁဝ်းၵေႃႈတေမီးၶူဝ်း တေမီးၶူဝ်းႁၢင်ႈလီ ႁၢင်ႈလီဢၼ်ၼႆႉ။ ၶူဝ်းဢၢႆႈပီး ဢဝ်ၵေႃႈ ၶူဝ်းၵူၼ်းယိင်း ၶျုတ်ႉၵပူင်း ၽူႈဝႃႈၶျူၼ်းဝႃႈ ဢဝ်မႃးသႂ်ႇလႄႈ လဝ်ႈယဝ်ႉၼႃႇ။ ၶူဝ်းမဝ်ဢႃႈ မၼ်းလႆႈၶူဝ်းၼၵ်းၼေႃႈ။ ဢဝ်ၶူဝ်းယၢင်ႇဝႃႈ ၶူဝ်းႁဵပ်ႇဢႃႈၼေႃႈ။ ၼႆႉလူးၶႃႈဝႃႈ ၶူဝ်းၵူၼ်းယိင်း ၼႆႉ လဝ်ႈလိူဝ် ၼွင်ႉၵေႃႉၼႆႉ ၼွင်ႉၵေႃႉၼႆႉ မိုဝ်းဢမ်ႇပႆႇလႅပ်ႈဢႃႈဝႃႈ ဢဝ်မိုဝ်းၽႅၼ်ႇဢဝ်ယဝ်ႉ မိုဝ်းၽႅၼ်ႇ မိုဝ်းၽႃႈ ဢၼ်ၼႆႉလႃႈ ဝႃႈ မိူၼ်ၼူၵ်ႉယၢင်ႇၼႆလႃႈ။ ဢူဝ်ႇၶေႇ ၼႆႉလႅပ်ႈဢိတ်း။ မီးပီႈဢဝ်ၵႂႃႇၵွၼ်ႇ ၸႂ်ႁႅင်း ပီႈႁူဝ် ၼႃႈၵၢၵ်ႇၶျိၼ်း ယႅမ်ႉတွင်ႉသၢပ်ႇ ယိမ်းယႅမ်ႉတွင်ႉသၢပ်ႇ ၼႃႈၵၢၵ်ႇၵျိမ်းယႅမ်ႉတွင်ႉသၢပ်ႇဢႃႈ။ ဢူဝ်ႇၶေႇ မၼ်းပဵၼ် မၼ်းၸႅင်ႈတိူၼ်ၶႃႈဝႃႈ ပႅတ်ႉၸွႆးၶႃႈလႆႈမူတ်းဝႃႈ ၵမ်းႁၢၼ်ၶျၢင်းၵမ်းလူး။ ၵမ်းၵႂႃႇမေႃႈ ၵႂႃႇမူတ်းမိူၼ်တိုၵ်ႉမၢၵ်ႇပွတ်းၼႆတႄႉ ထူၼ်ႈဢဝ်။ သၢႆဢႅင်ႇလယွင်ႈလယၢင်ႈမူတ်း။ ဢေႃႈ ၵၼ်ၼဵၵ်းၺႃး ၸႂ်ႉထႃႈသၵိဝ်းႁေ။ ဢူဝ်ႇၶေႇ သၢင်ႈဢဝ်ၶဝ်ယူႇၼႃႇ။ မီးၶူဝ်လႆပၼ်ယဵပ်ႇလူင်းမႃးဝႃႈ။ ၼၼ်ႉၼႃႇ လႄႈၵႂႃႇယဵပ်ႇလႆႈလႄႈ ဢမ်ႇပႆႇယၢမ်ႈၵႂႃႇ။ မီးတဝ်ႈသူင်ၶမ်းၵွင်းၵႅင်းတင်းၼၼ်ႉ တင်းၵႂႃႇ ဢမ်ႇၸႂ်ႈတင်းၼႆႉ။ ဢူဝ်ႇၶေႇ ယၢမ်းမိူဝ်းလူဝ်ႇဢဝ်ၾႆးမၢင် တမ်းသုတ်း။ ၺႃးၵေႃႈၺႃးပႃးဢိူၺ်း။ မၼ်းပဵၼ်တႅဝ်းၼမ်ႉတၢင်းၶႃႈ မႃးမၢင်မိူဝ်ႈၼႆႉၼႃႇ။ တၢင်းၶႃႈၶၢမ်ႈၶူဝ်ၵႂႃႇတၢင်းၼႃႈၼႆႉ ၵႂႃႇမၢင်ၼွၼ်းၼႃႇ။ ဢၼ်ၶႃႈဝႃႈလူင်းလႆႈၼႃႇ ဢၼ်ၶႃႈၵဵပ်းၵုၼ်ၸႄႈလၢပ်ႈ ၵႂႃႇသဝ်းလၢပ်ႈႁိၼ်ၼၢင်းလင်ႁူဝ်ၼၼ်ႉ။ လၢတ်ႈဝႆႉၵွၼ်ႇ ၵမ်းတႄႉၵေႃႈ ၶဝ်ၵၢင်ၼႆႉၼႃႇ။ ၵမ်းတေၺႃးမိုဝ်းထႅင်ႈၼႃႇ ၼၼ်ႉလူး မီးၼႂ်းပုၼ်ႉလူး။ တူၵ်းလူင်းမႃး လူဝ်ႇဢဝ်ယၢင်ႇၽၢတ်ႇၼႃႇ။ ဢဝ်ယၢင်ႇမႃးသႂ်ႇဝႆႉၵွၼ်ႇ။ လူင်းမႃးလႄႈ တိူဝ်ႉ တိူဝ်ႉၼၼ်ႉလႄႈ။ မိုဝ်းဢွၼ်ႇၼႆႉ ၵမ်းၼႆႉ မီးမိုဝ်းလူင်ၼႆႉ ၵမ်း ပုၼ်ႉလူး မိုဝ်းလူင်မႃး လူင်းမႃးလႃႈ မႃးၵူဝ်ၵိၼ်ၼေႃႈ။ မႃးၵူဝ်ၵိၼ်ၼေႃႈ လၢပ်ႈလူင်းႁႅင်းဝၼ်းၼႆႉ။ လႆႈဢၼ်ၶတ်းလွၵ်ႈတဝ်ႈသူင်ၶမ်း ဢၼ်ၵွပ်ႉပီႇတဝ်ႈသူင်ၶမ်း။ ဢူဝ်းႁူဝ်း ၽႃႉၽႃႇၶႂ်ႈႁႅင်းဝႆႉၵေႃႈဝႃႈ ၼၼ်ႉႁႅင်းတူဝ်ၼႆႉ။ ႁွၵ်ႇသၢႆၽႃႉႁႅင်းဝႆႉၵွၼ်ႇၼႃႇ။ ၶွင်လီ ၶွင်လီ ၼႆႉၵေႃႈ ၶဝ်ႁႃမႃးၸႂ်ႉတူၺ်းၼႆႉ။ ဢူဝ်ႇၶေႇ ဢၼ်ၼႆႉပိုတ်ႇလႄႈ။ မေႃၼၼ်ႉမႃးၵိုတ်းၼၼ်ႉ ၵူဝ်ၵေႃႈဢမ်ႇလွတ်ႈလႃႈ ပီႈလႆႈမႃးငွၵ်ႈၼၼ်ႉ။ မၼ်းၵႅမ်လႅၼ်ႈမႃးမၢင်ၶႃႈၼၼ်ႉၼႃႇ ၽိူဝ်ႇလႅၼ်ႈမႃးႁၼ်တႄႉၵေႃႈ တၢႆ ဢဝ်မႃးၵိုတ်းဝႆႉလႄႈ။ လၢပ်ႈၶႃႈႁႅင်းတႄႉၼႃႇ ဢမ်ႇၵူဝ်ၵိၼ်ႁင်းဢဝ်မိူဝ်ႈလဵဝ်ၼႃႇ။ ထိုင်ၶႃႈတေဢမ်ႇႁွင်ႉလင်ၵွပ်ႉပီႇၶႃႈလႆႈၵေႃႈ ဢမ်ႇပေႃးၵူဝ်။ ဢူဝ်ႇၶေႇ မႃးပွင်ႇၼင်ႇၼႆ။ ႁိၼ်ရႄႈသီၶၢဝ် မီးပၼ်ၵဵပ်း။ ၸမ်တေမီးတၢင်းလူင်းၵႂႃႇ ၼမ်ႉမေႃႇတႂ်ႈလိၼ်ၼႆႉၼႃႇ တၢင်းၼၼ်ႉ။ ႁဝ်းၵေႃႈမီး ႁိၼ်ၸူႇၸီႇတဝ်ႈသူင်ၶမ်းမႃး ပဵၼ်ႁိၼ်သီၶၢဝ်ဢႃႈ ဢမ်ႇႁူႉဢႃႈ လိုမ်းပႅတ်ႈယဝ်ႉ။ ၼႆႉ လူဝ်ႇမႃးလူင်းၽၢႆႇၼႆႉဢႃႈ။ ၼႆႉလူး ၼမ်ႉမွၼ်ႇၶႃႈ ဝၢင်းလူင်းၵႂႃႇလႆႈၼၼ်ႉ။ သၢႆၽႃႉၽၢတ်ႇ တဝ်ႈသူင်ၶမ်း သၢႆၽႃႉၽၢတ်ႇဝႃႈ။ ၵွၵ်ႉၵႅၵ်ႉ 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 မႃးၼႃႇ ၺႃးၵိၼ်တဵမ်တဵမ် ၺႃးၵိၼ်တဵမ်တိၼ်။ ဢူဝ်ႇၶေႇ မႃးပွၵ်ႈဢႃႈ တီႈဢၼ်ၶႃႈ မၢင်ပွတ်းၼွၼ်ယၵ်ႉ လႆႈမၢၵ်ႇမႆႉၶမ်း လူင်းၵႂႃႇ ၵမ်းၶိုၼ်ႈမႃးၼႆႉ ဢမ်ႇလႆႈဢႃႈ လူင်းၵႂႃႇတႂ်ႈလိၼ်လီဝႃႈ။ လူင်းၵႂႃႇလီလီၼႃႇ ၵွင်သုင် ဢမ်ႇသုင်ၵေႃႈ လႆႈဝႅၼ်ႈလူင်းဢႃႈလႄႈ။ ၽႂ်ၶႂ်ႈလူင်းမႃးၸွမ်းၸိူၵ်ႈၼႆႉၵေႃႈလႆႈၼႃႇ လူင်းမႃးလီလီ တင်ႈၶႃမႃး ဢမ်ႇပိုတ်ႇလႆႈမႃးလႆႈၼႃႇ။ ဢေႃႈ လႆႈၶူင်းယၢင်ႇလုၼ်းၶွင်လီ။ ဢမ်ႇတႄႇၺႃး ယၢင်ႇလဵၵ်ႉလွင်ႈသၢပ်ႇၼႆႉ ၼမ်ထူၼ်ႈတင်းတႄႉၼႃႇ။ ၶႅၼ်းလိူဝ်ၼႃႇ ၸႂ်ႉၵႃႇထႃႇလႆႈဢႃႈ။ ၼူယဝ်ႉၼႆႉ ၵူဝ်ၵိၼ်ၼမ်ႉၶႅင်ဝႃႈ။ ၵူတ်းၽၵ်းတူ ပိဝ်။ ယႃႇၼႅတ်ႈၵႂႃႇမၢင်ၶဝ်ယဝ်ႉၼၼ်ႉၼႃႇ ဢၢႆႈပီႈပိုၵ်းၶဝ်ယဝ်ႉၼၼ်ႉ ဢၼ်မီးၼၼ်ႉတူဝ် မႃးပိုတ်ႇၽွၼ်းၼႆႉၵွၼ်ႇ ဝႃႈတၢႆတေလႆႈမႃးၵိူတ်ႇၼႆႉ ၸမ်ၸမ်ဝႆႉ။ ဢူဝ်ႇၶေႇ ၵႂႃႇပတ်ႉၶေႃႈလၢႆးၶဝ်တူၺ်းလူး ၶႅၼ်းထူၼ်ႈၼၼ်ႉၶႃႈဝႃႈၼႃႇ။ ၼႆႉ ၶဝ်ႈဢိတ်းၼႆႉ။ ဢဝ်ၼမ်ႉၶႅင်မႃး ဢဝ်ၵိၼ်ၵူၺ်ႈယူႇၼႃႇ ယၢမ်းတူၺ်းၶႃႈၼႆႉ။ ၼႆႉ ၵႅမ်ႈႁၼ်ၶႃႈဢိူဝ်ႈၵဝ် ဢသၢၵ်ႈႁၢင်ႈႁၼ်ဢိူဝ်ႈၵဝ် ဢၼ်ႁၼ်ၵေႃႈတၢႆမိူၼ်ၵၼ်ၼၼ်ႉလႄႈ။ ဢေႃႈ လိူဝ်ၼၼ်ႉထႅင်ႈတူဝ်။ ယုၵ်ႉမႆႉယုၵ်ႉမိုဝ်း လွင်ႈဢၼ်ၼႆႉ ဢၼ်ပဵၼ် ဢႅဝ်ႇပဵၼ်တၢင်းၵႂႃႇႁႃ ဢၼ်ပဵၼ်လၢင်ႈတႄႉ ဢၢႆႈၽူႈသိုပ်ႇပႃးၸူမ်ဢၼ်ၼႆႉၼႃႇ ၸႂ်ႈဝႃႈ။ လူတႆးၼႆႉ ၶူပ်းႁႅင်းလိူဝ်။ ဢူၺ်း သေႃးရီႇ ၶီႈၸၢမ် ၽဝ်ဝၼ်းလႄႈ မိူဝ်ႈၼႆႉ ယဝ်ႉ။ ဢေႃႈ။ လႆႈဢဝ်ဢၼ်ၵႃႇထႃႇယႃႈၽိတ်းမႃးၵွၼ်ႇ ယဝ်ႉၼႆၼႃႇ ႁၢင်ႈၼႆႉ။ ဢူဝ်ႈ တဵမ်တိၼ်။ ၶဝ်ဢိတ်းဝႃႈ။ တၼ်းလႆႈတႅင်းႁူဝ်။ ပေႃးၽႂ်ဢမ်ႇၶႂ်ႈမၢင်လႅၼ်ႈ လူင်ပူၼ်ႉၵႂႃႇၵေႃႈလႆႈၼႃႇ သုမ်းၶၢဝ်းယၢမ်းၼႆႉ။ သုမ်းၶၢဝ်းယၢမ်း သုမ်းလိူတ်ႈ သုမ်းမႃးၼႃးဝႆႉၼႃႇ။ ဢူဝ်ႇၶေႇ ယႃႈထွၼ်ၽိတ်း ပၢပ်ႉ ၶိုၼ်ႈၸႂ်။ ၵမ်းလဵဝ်ၵႂႃႇၺႃး ဢၢႆႈမိုဝ်းၶဝ်ထႅင်ႈၼၼ်ႉ။ ၼၼ်ႉ လူဝ်ႇမီးၼိုင်ႈ။ ၶဝ်ၵေႃႈမီးတူဝ်ယႂ်ႇတူဝ်ၼႃႇ။ ၼႆႉ တူဝ်ယႂ်ႇၼႃႇ။ တႆးၵေႃႉၶဝ် ၵဵပ်းဢၢႆႇထႅမ်ၼႆႉ ၵမ်တႆးၵေႃႉၶဝ်ၼႃႇ။ ဢဝ်ဝႃႈလႄႈ။ ဢဝ်လႄႈ။ မႃးတေၵွႆၸီႈဝၼ်းဢဝ်ၼႃႇ။ ၶၼၢတ်ႈၶႃႈႁူႉဢဝ်ၵွၼ်ႇၼႆႉၼႃႇ။ ဢၢႆႈၵူၼ်းသဵပ်ႇဢႃႇၸူမ်ယူႇတီႈၼႆႈဢႃႈ။ ၵုၼ်ၸႄႈထုၵ်ႇလွၵ်ႉယူႇ။ ၶဝ်လႆႈမႃးသုမ်းၶၢဝ်းယၢမ်းၵၼ်ၼႃႇ။ တူဝ်ဢိူၺ်းဝႃႈ။ လႆႈမိူဝ်းလၢတ်ႈတေႃႇတီႈတူၵ်းၵူမ်းဢေႇ တေပၼ်ၵႂႃႇသေႃးႁဝ်းမႃး ႁဝ်းလႆႈမႃးတီႈၼႆႈၼႃႇ တေပိုတ်ႇၽၵ်းတူလႆႈ ၶႃႈမႃးသုမ်းၶၢဝ်းယၢမ်းဝႆႉၼႃႇ လႆႈယၢင်ႈဢႃႈ ၶႃႈလိုမ်းလၢတ်ႈတေႃႇ မိူဝ်ႈၵႆႈၶႃႈမိူဝ်းတူၵ်းၵူမ်းၵမ်း လႆႈၵေႃႈ ၵႂႃႇပိုတ်ႇတၢင်းလပ်ႉၵွၼ်ႇၵေႃႈလႆႈ ပိုတ်ႇၽၵ်းတူတၢင်းလပ်ႉၵွၼ်ႇၵေႃႈလႆႈ ပေႃးဢမ်ႇလႆႈၼၼ်ႉၵေႃႈ ဢူဝ်းႁူဝ်း တၢင်း ၺႃးတၢင်းၵၢင်ႇၼႆႉ ဢိဝ်ႉ ပိုတ်ႇၽၢႆႇၼႆႉဢမ်ႇလႆႈ သူၺ်ႇ။ ၼႆႉ တူၵ်းလူင်းၵႂႃႇတီႈၼၼ်ႈၼႃႇ ၵႂႃႇတူၺ်းတၢင်ႇတၢင်းမၼ်း ဝႃႈမီးတၢင်းၵႂႃႇ ၵႂႃႇတူၵ်း ၵမ်းဝၢင်းဢၼ်ၼၼ်ႉၵမ်းလူး။ ၼႆႉလႆႈတွင်းဝႃႈ ၶႃႈမႃးၼႆႉ မိူဝ်ႈၵႆႈ ဢူဝ်ႇၶေႇ တိူဝ်ႉ တိူဝ်ႉ ယဝ်ႉမၼ်းၼႃႇ။ မႃးၺႃး ဢေးသပိတ်ႉၼႆႉ ထႅင်ႈဢဝ်ၼႃႇ ႁၢႆတူဝ်ၵႂႃႇဝႆးဝႆးၼၼ်ႉ။ ၼႆႉ ဢၼ်ၼႆႉဢႃႈ ပိုင်ႈ ပိုတ်ႇၵွၼ်ႇ။ ဢိူဝ်ႈ ဢဝ်တၢႆၵွၼ်ႇ ယႃႇပၼ်တၼ်းလိတ်းလွတ်ႈ ဢဝ်လိတ်းလွတ်ႈ ဢိူဝ်ႈ ဢမ်ႇလႆႈၼၼ်ႉႁႄႉ ၶႅၼ်ႇယႃႉၼႄႇ။ ႁႃၵဵပ်းဢၢႆႇထႅမ်ႇ။ မၼ်းၵေႃႈ ၶႃႈမႃးပူၼ်ႉၼေႃႈ၊ မႃးပူၼ်ႉၼေႃႈ ၶဝ်ႈဢၢင်ႇၼႃႇ။ မႃးၼႃႈၵေႃႈ တဝ်ႈမႃးၼႃႈၵေႃႈ မူတ်းဢႃႈ။ ဢူဝ်းႁူဝ်း ထႅင်ႈပၼ်တဝ်ႈမႃးၼႃႈၶႃႈ ၶူတ်ႇႁဵတ်းၶႅၵ်ႇဢႃႈပီႈ။ ဢူဝ်းႁူဝ်း ၵႄႈၶႃႈမႃးၼၼ်ႉမိူဝ်ႈ ဢူဝ်ႇၶေႇ ဢမ်ႇၼၵ်းၼႃႇ။ ပပ်ႉလႆႈ မီးမႃးၼႃႈ။ ၵမ်းၼႆႉ မႃးၺႃးဢၢႆႈပီႈထႅင်ႈတူဝ်ၼၼ်ႉၶႃႈဝႃႈ။ ဢူဝ်းႁူဝ်း တေမွင်ႈထဵင်ဢႃႈ ၶိုၼ်ႈၵၼ်ဝႆးဝႆး။ ဢူဝ်းႁူဝ်း ငႃႈတေၵွႆဢဝ်ဢႃႈ ၽၢၵ်ႇဝႆႉၵွၼ်ႇမႂ်း။ ၵေႃႈဢဝ်ၼၼ်ႉၼႃႇ ၵေႃႈမႃးႁၢင်ႈ မႃးသၢင်ႈၶေႃးမႃးလီလီ။ တိုၵ်ႉမႃးၸွမ်းမိူဝ်ႈၵႆႈၼႃႇ ပႆဢႃႈ။ မီးယႃႈထႅင်ႈမႃးၼႃႈဝႃႈ ၶႂ်ႈလႆႈမႃးၼႃႈၼႃႇ မိူဝ်ႈလဵဝ်ၼႃႇ။ ဢူဝ်းႁူဝ်း သၢမ်တူဝ် တၢႆ တၢႆ တၢႆ။ လူင်းၵၢမ်ႇလႆႈ။ ဢူဝ်ႇၶေႇ ၶႃႈယွၼ်းဝၢပ်ႇၵႂႃႇဢႃႈ လိူတ်ႈၶႃႈမူတ်းယဝ်ႉဢႃႈ။ သၢၼ်းလဝဵင်း လဵပ်ႈထၼူၼ်ယႂ်ႇ လဵပ်ႈထၼူၼ်ယႂ်ႇတႂ်ႈလိၼ်။ ၵမ်းၵႆႉမႃးမႂ်ႇ ၶလိပ်ႉၼႃႈၵႆႉမႃးမႂ်ႇ လႆႈၸူဝ်ႈမွင်းဢႃႈ။ ယွၼ်ႉဝႃႈ မႃးတတ်းၶလိပ်ႉၵႂႃႇယဝ်ႉ ဢူဝ်းႁူဝ်း လိူတ်ႈၵေႃႈမူတ်း မႃးၼႃႈၵေႃႈမူတ်း မၢင်ဢမ်ႇၶဝ်ႈမႃး။ ဢူဝ်ႇၶေႇၶႃႈ ယွၼ်းတတ်းၶလိပ်ႉဝႆႉၼႆႉၵွၼ်ႇၶႃႈ မႂ်ႇသုင်ၶႃႈ ပၢႆး ႁူး တၵ်ႉၵႅမ် ပိဝ်။